တင်းၵူၼ်းႁဝ်းတၢႆၵႂႃႇၼႆႉ ငိုၼ်းၶႅၵ်ႉလႅင်ၵေႃႈ ဢမ်ႇလႆႈပႃးမိူဝ်း၊ ၶမ်းၶႅၵ်ႉလႅင်ၵေႃႈ ဢမ်ႇလႆႈပႃးၶဝ်ႈပႃႇႁဵဝ်ႈ။ မီးၵုသူဝ်ႇ ဢၵုသူဝ်ႇၵေႃႈယဝ်ႉ တေၸွမ်းႁဝ်းမိူဝ်းၼႆႉ။ မီးၼႃႈဝုၼ် ဢၼ်ႁဝ်းႁဵတ်းႁဝ်းသၢင်ႈဝႆႉၸိူင်ႉၼႆဝႆႉ တေၸပ်းၸွမ်းႁဝ်းပႆ ႁဝ်းၵႂႃႇပဵၼ်သႅင်လီသႅင်မျၢတ်ႈ ထမ်ႇမတႃႇဝႆႉၼႂ်းႁူဝ်ၸႂ်လိုၵ်ႉလိုၵ်ႉ ၶိုၵ်ႉၶိုၵ်ႉလိုၵ်ႉလိုၵ်ႉ ၶိုဝ်းပဵၼ်ၸေႇတီႇၵွင်းမူးၶမ်း ၼမ်းႁဝ်းပူၼ်ႉတုၵ်ႉၶ ၼႂ်းဝတ်ႉတသင်ႇသရႃႇ။ ပေႃးဝႃႈဢမ်ႇႁွတ်ႈၼိပ်ႉပၢၼ်ႇၼႆ လႆႈၵိူတ်ႇလႆႈတၢႆထႅင်ႈတိၵ်းတိၵ်းၼႆၵေႃႈ ယဝ်ႉဢမ်ႇဝႃႈႁႄပွၵ်ႈ။ လႆႈၵိူတ်ႇလႆႈထဝ်ႈလႆႈၸဵပ်းလႆႈပဵၼ်လႆႈတၢႆ လီၵေႃႈလီၼႂ်းလေႃးၵ ၵျႃႉၵေႃႈၵျႃႉၼႂ်းလေႃးၵီႇ ဢမ်ႇမီးသင်မၼ်ႈသင်မီႇ ပိူင်သင်ၼႃႇၼႃႇ ယင်းတၵ်းလႆႈၵိူတ်ႇပဵၼ်လုၵ်ႈပလွင် လုၵ်ႈတႆး လုၵ်ႈၶႄႇ လုၵ်ႈမၢၼ်ႈ လီၸၢၼ်ႈလီပိူဝ်ႇ တႃႇၽိူဝ်ႇဢဝ်ႁႃတၢင်းၵတ်းယဵၼ်ၼိပ်ႉပၢၼ်ႇတႃႉၼေႃႈၼႃႇ။ ပေႃးဢမ်ႇထိုင်ၼိပ်ႉပၢၼ်ႇၼႆ မၼ်းယဝ်ႉၵၼ်။ လူဝ်ႇၶတ်းၸႂ်ၵျူဝ်းၸႃး ၶတ်းၸႂ်သႂ်ႇႁႅင်း ႁၼ်တြႃးသၸ်ႉၸႃႇသီႇပႃး မိူဝ်ႈႁဝ်းယင်းပႆႇတၢႆၼႆႉ မရၼႃႇၼုသတိ ၶုပ်ႉၸႂ်လႄႈ တၢင်းတၢႆဢေႃႈ၊ တၢင်းတၢႆၸမ်မႃးၵေႃႈ မိူဝ်ႈၵူႈဝၼ်းယဝ်ႉၼေႃႈ။ ၵဝ်ထူၺ်ႈၸႂ်ၶဝ်ႈၵေႃႈ ၸမ်တၢႆမႃးဢိတ်းၼိုင်ႈ၊ ထူၺ်ႈၸႂ်ဢွၵ်ႇၵေႃႈ ၸမ်တၢႆမႃးဢိတ်းၼိုင်ႈ၊ ထူၺ်ႈၸႂ်ၶဝ်ႈၵေႃႈ ၸမ်တၢႆမႃးဢိတ်းၼိုင်ႈ၊ ထူၺ်ႈၸႂ်ဢွၵ်ႇၵေႃႈ ၸမ်တၢႆမႃးဢိတ်းၼိုင်ႈ။ ၵဝ်တေတၢႆမိူဝ်ႈလႂ် ပႆႇႁူႉၼေႃႈ။ တႃႇၼၵဝ်ၸွင်ႇမီး၊ သီႇလၵဝ်ၸွင်ႇတဵမ်ထူၼ်ႈ၊ ၵဝ်ၸွင်ႇလႆႈပႂ်ႉပႃးသိၼ်ထမ်း၊ မဵတ်ႉတႃႇၵဝ်ၸွင်ႇမီး၊ ၵရုၼႃႇ မုတိတႃႇ ဢုပဵၵ်ႉၶႃႇၸွင်ႇမီး၊ ၸႂ်ၵတ်းၸႂ်ယဵၼ်ၵဝ်ၸွင်ႇမီး၊ ၵဝ်ၸွင်ႇဢဵၼ်းတူပီႈၼွင်ႉ၊ ၵဝ်ၸွင်ႇၽိူဝ်ႇလိူဝ်သႃႇသၼႃႇ၊ ၵဝ်ၸွင်ႇႁၵ်ႉၸိူဝ်ႉၸၢတ်ႈၽႃႇသႃႇ သႃႇသၼႃႇၽြႃးပဵၼ်ၸဝ်ႈ၊ ၵဝ်ၸွင်ႇႁၵ်ႉ ၵဝ်ၸွင်ႇႁွမ် ၵဝ်ၸွင်ႇႁဵတ်းၵမ်ႉထႅမ်သႃႇသၼႃႇၽြႃးပဵၼ်ၸဝ်ႈၼႆ ႁဝ်းမႃးၸႅတ်ႈသေတူၺ်းၸရၢင်းၸဝ်ႈၵဝ်ႇမၼ်းၶိုၼ်းၼေႃႈ။ ၸႅတ်ႈသေတူၺ်း ပီလႂ်ပီၼၼ်ႉ ပီၼႆႉၵဝ်လႆႈၼမ်ႉမျၢတ်ႈၵႃႈၼႆႉၼိုင်ႈ၊ ပီၼႆႉၵဝ်သုမ်းၵႃႈၼႆႉၼိုင်ႈ၊ မိူၼ်ၸဝ်ႈႁဝ်းၵႃႉၶၢႆၼၼ်ႉၼႃႇ။ ပီၼႆႉႁဝ်းၵႃႉၶၢႆ ႁဝ်းမျၢတ်ႈမႃးလႆႈၵႃႈၼႆႉၼိုင်ႈ၊ ၶမ်းႁဝ်းမျၢတ်ႈမႃးၵႃႈၼႆႉ၊ ငိုၼ်းႁဝ်းမျၢတ်ႈမႃးၵႃႈၼႆႉ၊ ၵႅဝ်ႈသႅင်ႁဝ်းမျၢတ်ႈမႃးၵႃႈၼႆႉ၊ ႁဝ်းလႆႈႁၢင်ႈၶူဝ်းဝုၼ်းၸုမ်ႉပၼ်သင်ၵူၺ်းၵူၺ်း ပီၼႆႉ ပၼ်ငိုၼ်းဢႃႈ ပၼ်ၶမ်းဢႃႈ ပၼ်ၵႅဝ်ႈပၼ်သႅင်ဢႃႈ ပၼ်တြႃး မၼ်းၸဝ်ႈႁေႃးႁႅင်းၵူၺ်းၵူၺ်း သွၼ်ႁႅင်းၵူၺ်းၵူၺ်း ၸွင်ႇၵဝ်တွင်းၼႆႉ ႁဝ်းမႃးၶူၼ်ႉၶႆႈၸႅတ်ႈသေတူၺ်းၸဝ်ႈၵဝ်ႇမၼ်းၶိုၼ်းၼေႃႈ။ ပေႃးႁဝ်းလႆႈၼႆႉ ႁဝ်းၸူမ်းပီႇတိ ပီႇတိပမူႇသ ပီႇတိႁူမ်ၸူမ်း။ ပေႃးၸႂ်ႁဝ်းႁူမ်ၸူမ်းၼႆႉ တၢႆၵမ်ႇတူဝ်ငႃႈလၢႆးဢႃႈ။ ပေႃးၸႂ်ႁဝ်းလိူတ်ႇႁဝ်းမႆႈ ၸႂ်ႁူမ်ၸူမ်း ၸႂ်လိူတ်ႇၸႂ်မႆႈ ဢၼ်ၼၼ်ႉၵေႃႈမႆႈၸႂ် ဢၼ်ၼႆႉၵေႃႈမႆႈၸႂ် မႆႈၸႂ်ၸွမ်းၵၢၼ်ဝၢၼ်ႈ မႆႈၸႂ်ၸွမ်းၵၢၼ်မိူင်း မႆႈၸႂ်ၸွမ်းႁိူၼ်းၸွမ်းယေး မႆႈၸႂ်ၸွမ်းလုၵ်ႈၸွမ်းမေး မႆႈၸႂ်ၸွမ်းၽူဝ် မႆႈၸႂ်ၸွမ်းမႃၸွမ်းမႅဝ်း မႆႈၸႂ်ၸွမ်းသတ်ႉတဝႃႇ မႆႈၸႂ်ၸွမ်းတိုၵ်းႁႆႈလွၵ်းၼႃး မႆႈၸႂ်ၸွမ်းဝၢၼ်ႈၸွမ်းမိူင်း ပိူၼ်ႈတၢႆၵၼ် မိူင်းမၼ်းတလေး မိူင်းသၵႅင်းႁဝ်း ယူႇမိူင်းႁဝ်းတီႈၼႆႈ သမ်ႉမႆႈၸႂ်ၸွမ်းပိူၼ်ႈ။ ဢၼ်ၼႆႉၵေႃႈ ပဵၼ်လွင်ႈလီၵေႃႈ ပဵၼ်ဢၵုသူဝ်ႇမဵဝ်းၼိုင်ႈၼႆႉ။ ဢၼ်ပဵၼ်မႆႈၸႂ်ၸွမ်းပိူၼ်ႈ ၵမ်ႇၽႂ်ပုၼ်ႈမၼ်း ႁဝ်းၸွႆႈလႆႈၵေႃႈ ၸွႆႈၵမ်ႉထႅမ် ၸွႆႈလႆႈၵေႃႈ ဢမ်ႇၸၢင်ႈၵၼ် ဢုပဵၵ်ႉၶႃႇ။ ၽႂ်ၵေႃႈ ဢမ်ႇၸႂ်ႈၶဝ်တၢႆ ၶဝ်တၢႆၵေႃႈ ၶဝ်မီးဝူတ်ႈမီးဝဵၼ်း ၵေႃႈလႆႈတၢႆ။ ႁဝ်းၵေႃႈ တေတၢႆမိူၼ်ၶဝ်ၼၼ်ႉၼႃႇ၊ ၶဝ်ၵေႃႈ တေတၢႆမိူၼ်ႁဝ်း၊ ႁဝ်းၵေႃႈ တေတၢႆမိူၼ်ပိူၼ်ႈ၊ ႁဝ်းၵေႃႈ တေတၢႆတူႇတၢႆၼဝ်ႈမိူၼ်ပိူၼ်ႈ၊ ပိူၼ်ႈၵေႃႈ တၢႆတူႇတၢႆၼဝ်ႈမိူၼ်ႁဝ်း။ ႁဝ်းၵမ်ႉထႅမ်လႆႈၵေႃႈ ၵမ်ႉထႅမ်ၵၼ်ၼၼ်ႉ၊ ပၵ်းၽၢၼ်ႇမႃးၵၼ်ၼၼ်ႉၼႃႇ ၵၼ်ၼႆဝႃႈ။